လွတ်ႈလႅဝ်း 250။ ဢေႃႈ ၸဝ်ႈထႃႇဝရႃႉၶႃႈ 250။ ၸဝ်ႈႁဝ်းတီႈၶႃႈ ၶႃႈၸူမ်းတၢင်ႇၵျေးၸူး ၸဝ်ႈႁဝ်းတႄႉတႄႉဝႃႈဝႃႈဢေႃႈ။ လွတ်ႈလႅဝ်း 250။ Freedom 250။ ဝၼ်းလွတ်ႈလႅဝ်းၸၢဝ်းၶိူဝ်းမိူင်းၽွမ်ႉႁူမ်ႈဢမေႇရိၵႃႇ လိူၼ်ၸူႇလၢႆႇ ဝၼ်းထီႉ 4 ပီ 2026 ၼႆႉ ပဵၼ်ဝၼ်းၵိူတ်ႇမိူင်းၽွမ်ႉႁူမ်ႈ ၶွပ်ႈၶူပ်ႇထူၼ်ႈထိုင် 250 ပီၼၼ်ႉ မိူင်းဢမေႇရိၵႃႇ လႆႈလွတ်ႈလႅဝ်းၸၢဝ်းၶိူဝ်းၼႆႉ တႄႇ 13 ၸႄႈမိူင်း မိူင်းၽွမ်ႉႁူမ်ႈ ၶွၼ်ႇၾႅတ်ႇတရေးသျိၼ်း လဵဝ်မီးၸႄႈမိူင်း 50 ၸႄႈမိူင်းယဝ်ႉ။ မိူင်းဢမေႇရိၵႃႇၼႆႉ ပဵၼ်မိူင်းၸိုင်ႈလဵဝ် တႂ်ႈၽြႃးၸဝ်ႈ ယူႇတႂ်ႈၽြႃးၸဝ်ႈ ယုမ်ႇယမ်ၽြႃးၸဝ်ႈ။ မိူင်းဢမေႇရိၵႃႇၼႆႉ ၼႂ်းငိုၼ်းၸႂ်ႉၸၢႆႇ ယင်းတႅမ်ႈဝႆႉဝႃႈ In God we trust ႁဝ်းယုမ်ႇယမ်ၼႂ်းၽြႃးၸဝ်ႈ။ ၽြႃးၸဝ်ႈလၢတ်ႈဝႆႉဝႃႈ ဝႆႉၸႂ်ၵႅၼ်ႇၵႅၼ်ႇၶႅင်ၶႅင်သေ ႁတ်းႁၢၼ်တႃႉ၊ ယႃႇပေၵူဝ် ယႃႇၸႂ်တူၵ်း၊ ပိူဝ်ႈဝႃႈ သူၵႂႃႇတၢင်းလႂ်ၵေႃႈ ၸဝ်ႈထႃႇဝရႃႉၽြႃးသူၼႆႉ တိုၼ်းတေမီးၸွမ်းသူယူႇ ဝႃႈၼႆဢေႃႈ။ ၼႆႉ ၽြႃးၸဝ်ႈသင်ႇလၢတ်ႈပၼ် ဢိသရေးၶဝ်လႄႈ ဢိသရေးၶဝ်လႆႈမီးၽႅၼ်ႇလိၼ် ဢၼ်ပၼ်ၵတိဝႆႉၼၼ်ႉၼႆႉ ဝၼ်းမိူဝ်ႈလဵဝ် ၶႃႈၵေႃႈယုမ်ႇဝႃႈ မိူင်းဢမေႇရိၵႃႇၼႆႉၵေႃႈ ၶဝ်သူးတွင်းႁေလႄႈ လုၵ်ႉၽိုၼ်ႉမႃး ဢဝ်ၶေႃႈပိုၼ်ၽၢဝ်ႇ လွတ်ႈလႅဝ်းၸၢဝ်းၶိူဝ်းၼႆသေလႄႈ တႄႇဢွၵ်ႇၶၢဝ်းတၢင်းမႃး မိူဝ်ႈလဵဝ် ထူၼ်ႈထိုင် ပီမိူင်း 250 ပီဢေႃႈ။ ပဵၼ်ၽြႃးၸဝ်ႈပၼ်တၢင်းလီ ဢမေႇရိၵႃႇ၊ ပဵၼ်ၽြႃးၸဝ်ႈၸွႆႈထႅမ်ႁႂ်ႈမိူင်းဢမေႇရိၵႃႇ လွတ်ႈလႅဝ်းၸၢဝ်းၶိူဝ်းမႃးလႄႈ ၸင်ႇၵွႆႈလႆႈလွတ်ႈလႅဝ်းၸၢဝ်းၶိူဝ်းႁေလႄႈ ပူၵ်းတင်ႈမႃး ပီယၢဝ်းၶၢဝ်းႁိုင် တႄႇ 13 ၸႄႈမိူင်း တေႃႇပေႃးမီး 50 ၸႄႈမိူင်း ဝၼ်းမိူဝ်ႈလဵဝ်ၼႆႉ ၶေႃႈၵႂၢမ်းၽြႃးၸဝ်ႈၼႆႉ မၼ်းမႅၼ်ႈၸိုဝ်ႈၸႂ်ႈသိုဝ်ႈတေႃႇ မႅၼ်ႈၵူႈတီႈ ၸႂ်ႈၵူႈၵမ်း မၢၼ်ႇၵူႈလွင်ႈ ၼႆႉပဵၼ်သၢၵ်ႈသေႇလၵ်းထၢၼ်ဢၼ်ၼိုင်ႈ ၼႄလွင်ႈဝႃႈ ၽြႃးၸဝ်ႈၼႆႉ ၸွႆႈထႅမ် ၵေႃႉသူးတွင်းလႄႈ ၵေႃႉယွၼ်းၼၼ်ႉ၊ ၵေႃႉယုမ်ႇမၢတ်ႈႁေ သူးတွင်းယွၼ်းၼၼ်ႉ ၸိူင်ႉႁိုဝ်ၼႆ ၸူမ်းတႄႉၶႃႈ ပီႈၼွင်ႉႁဝ်းၶဝ် ဢၼ်ပၼ်ႁႅင်းတူၺ်း ယူႇထုပ်ႉ ၶျႅၼ်ႇၼႄႇၵႂႃႇၶႃႈ။ တႆးပၢႆႇပႃႇ TNV Jesus Follower ၸွမ်ပိဝ်ဢွင်ႇပွႆးလဝ်ႈလႅင်း လိူမ်ႈဢွင်ႇၼႆႉ ယင်းတိုၵ်ႉၽႅတ်ႈဝႆႉ ၵၵ်းတီႈဝႆႉ ၼိူဝ်ၽႅၼ်ႇလိၼ်တီႈၵူၼ်းလွတ်ႈလႅဝ်း ဢိၵ်ႇပဵၼ်တီႈႁိူၼ်းၵေႃႉႁတ်းၼၼ်ႉသၢင်ႈသဝ်းၼႆႉ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ဢၼ်ႁဵတ်းပွႆးၸူမ်းယုၵ်ႉယွင်ႈ လွၼ်ႉၵႅၼ်ႇႁူဝ်ၸႂ် ဢမေႇရိၵၼ်ႇ ႁုၼ်ႈၸူမ်းဢွင်ႇပေႉ Celebrating the Triumph of the American Spirit Freedom 250 လွတ်ႈလႅဝ်း 250။ မိူဝ်ႈဝၼ်းလိူၼ်ၸူႇလၢႆႇ ဝၼ်းထီႉ 4 ပီ 2026 ၼႆႉၼႆ ၸိုင်ႈမိူင်းႁဝ်းတေႁဵတ်းပွႆးၸူမ်းယုၵ်ႉယွင်ႈ ဢၼ်ပဵၼ်ၵႂၢမ်းထႅၼ်ႈၶိုၵ်ႉလိုၵ်ႉမၼ်း ဝၼ်းဢမေႇရိၵၼ်ႇ လွတ်ႈလႅဝ်းၸၢဝ်းၶိူဝ်း 250 ပီတဵမ်ၼႆႉ ၼႂ်းဢၼ်လိၵ်ႈပိုၼ်ၽၢဝ်ႇ လွတ်ႈလႅဝ်းၸၢဝ်းၶိူဝ်းၼႆႉ မိူဝ်ႈတႄႇတႅမ်ႈမႃးၼႆႉ ၶဝ်မီးၵေႃႇမတီႇႁႃႈၵေႃႉ ၸိူဝ်းဢၼ်တႅမ်ႈႁေလႄႈ ၶဝ်ၵေႃႈလူင်းလၢႆးမိုဝ်းပႃး။ ၶဝ်ႁႃႈၵေႃႉၼႆႉပဵၼ် ၼိုင်ႈၼႆႉပဵၼ် ထေႃးမတ်ႉ ၵျႅပ်ႉၾႃႇသၼ်ႇ။ ထေႃးမတ်ႉ ၵျႅပ်ႉၾႃႇသၼ်ႇၼၼ်ႉလၢတ်ႈဝႃႈ ပိူဝ်ႈဝႃႈဢၼ်လွတ်ႈလႅဝ်း ဢိင်ပိုင်ႈဝႆႉၼႆႉ ဢမ်ႇၸႂ်ႈႁႅင်းၼႆဝႃႈ၊ မၼ်းဢိင်ၼိူဝ်တၢင်းမႄးၶုၼ်ႉမႄးသၢင်ႈပၼ် ႁႂ်ႈႁူပွင်ႇတႃလႅင်းၼၼ်ႉၵူၺ်း။ Freedom depends not on force, but on the cultivation of an enlightened mind. ပိူဝ်ႈဝႃႈဢၼ်လွတ်ႈလႅဝ်း ဢိင်ပိုင်ႈဝႆႉၼႆႉ ဢမ်ႇၸႂ်ႈႁႅင်း၊ မၼ်းဢိင်ၼိူဝ်တၢင်းမႄးၶုၼ်ႉမႄးသၢင်ႈပၼ် ႁႂ်ႈႁူပွင်ႇတႃလႅင်းၼၼ်ႉၵူၺ်း။ ထေႃးမတ်ႉ ၵျႅပ်ႉၾႃႇသၼ်ႇဝႃႈ။ သမ်ႉ ၵျွၼ်ႇ ဢႃႇတမ်ႇၼႆႉသမ်ႉဝႃႈ တေႃႈလဵဝ်ၼႆႉ ပုၼ်ႈၽွၼ်းမၼ်းမီးၼိူဝ်သူယဝ်ႉ။ ၵုမ်းထိင်းလွင်ႈထၢင်ႇႁၢင်ႈၼႆႉဝႆႉလီလီ။ ပိူဝ်ႈဝႃႈ ပေႃးမၼ်းႁၢႆလၢႆၵႂႃႇၵမ်းၼိုင်ႈၵေႃႈ ပဵၼ်မၼ်းႁၢႆလၢႆၵႂႃႇတႃႇသေႇထႃႇဝရႃႉပႅတ်ႈၼၼ်ႉ။ ၵျွၼ်ႇ ဢႃႇတမ်ႇၼႆႉ ၽူႈဢၼ်ပႃးၼႂ်းၵေႃႇမတီႇႁႃႈၵေႃႉ ၵေႃႉဢၼ်တႅမ်ႈလိၵ်ႈပိုၼ်ၽၢဝ်ႇလွတ်ႈလႅဝ်းၸၢဝ်းၶိူဝ်း ႁဵတ်းလႆႈလူင်းလၢႆးမိုဝ်းဝႆႉပႃးၼႆႉ ဝႃႈၼႆ။ သမ်ႉ ပႅၼ်ႇယႃႇမိၼ်ႇ ၾရႅင်ႇၵလိၼ်ႇၼႆႉ သမ်ႉဝႃႈ ၵၢၼ်ၵဝ်တႄႉယဝ်ႉယဝ်ႉ၊ လွင်ႈဝၼ်းမိူဝ်းၼႃႈၼႆႉ ပဵၼ်ၵၢၼ်သူ။ My work is done, the future is yours. မိူဝ်ႈၵႆႈဢၼ်ၵျွၼ်ႇ ဢႃႇတမ်ႇဝႃႈၼၼ်ႉ Telling the truth always, period. လၢတ်ႈဢမၢၼ်ႇတြႃး သမ်ႉပဵၼ်ၽူႈဢၵ်ႉၸိူဝ်ႉၶိူဝ်းတႃႇသေႇ။ ပေႇထရီႇယတ်ႉ ဢၼ်ဝႃႈၼႆႉ ၽူႈႁၵ်ႉၶိူဝ်းႁၵ်ႉမိူင်း တႃႇသေႇ။ Now the charge is yours, guard the liberty well, for once lost, it is lost forever. ပိူဝ်ႈဝႃႈ ပေႃးမၼ်းႁၢႆလႆႈၵႂႃႇၵမ်းၼိုင်ႈၵေႃႈ ပဵၼ်မၼ်းႁၢႆလႆႈၵႂႃႇ တႃႇသေႇထႃႇဝရႃႉပႅတ်ႈၼၼ်ႉ။ ၸွၼ်ႇဢႃႇတမ်ႇ။ ၵေႃႉသွင် ၵေႃႉသၢမ်ၼႆႉပဵၼ် ပႅၼ်ႇယႃႇမိၼ်ႇ ၾရႅင်ႇၵလိၼ်ႇ။ ၵေႃႉသီႇၼႆႉသမ်ႉပဵၼ် ရေႃးၵျႃႇ သျႃးမႅၼ်ႇ။ ရေႃးၵျႃႇ သျႃးမႅၼ်ႇ သမ်ႉဝႃႈ ၵဝ်ၸုၵ်းမၼ်ႈၵႅၼ်ႇၼႅၼ်ႈၵိုမ်းဝႆႉယူႇ မိူဝ်ႈၵူၼ်းတၢင်ႇၵေႃႉ ဢူၵ်းႁၵ်းၸဵပ်းၸႂ်တူၵ်းသုမ်းၼၼ်ႉ ၵဝ်ႁဵတ်းပွတ်းတွၼ်ႈၵဝ်လူဝ်ႇႁဵတ်းယဝ်ႉယဝ်ႉ။ ၵမ်းၼႆႉ သူတၵ်းတေလႆႈႁဵတ်းပွတ်းတွၼ်ႈသူ။ I stood fast when the others broke. I did my part. Now you must do yours. ၵမ်းၼႆႉ သမ်ႉမီးထႅင်ႈၵေႃႉၼိုင်ႈ ၵေႃႉလူင်းလၢႆးမိုဝ်းထႅင်ႈၼႆႉ ပဵၼ်ၽႂ် ပဵၼ် ရေႃးပၢတ်ႉ လီႇဝိင်းသတၼ်ႇ ၼႆႉပဵၼ်ၼိဝ်းယွၵ်ႉ ၵူၼ်းၼိဝ်းယွၵ်ႉၼႃႇ။ မၼ်းဝႃႈ တေႃႇၼင်ႇႁိူၼ်းလင်ၶႅမ်ႉလီသုတ်းၼႆႉ ယင်းၸၢင်ႈယွမ်းၸုၼ်ႉမႅင်ႇပိူၼ်ႈပႅတ်ႈလႆႈ။ ၵူၺ်းၵႃႈ လွတ်ႈလႅဝ်းၼႆႉတႄႉ ဢမ်ႇႁွၼ်ႇတွၼ်ႉယွမ်းၵၢၼ်ႉပၼ်လႆႈ။ Even the finest homes can be given up, but freedom never. ၼႂ်းမိူင်းဢမေႇရိၵၢၼ်ႇၼႆႉ လွတ်ႈလႅဝ်းမႃးယဝ်ႉ။ ၶွၼ်ႇၵရႅတ်ႉ US ၼႆႉ ငဝ်ႈပိုင်းမၼ်းပဵၼ် ၶွၼ်ႇၵရႅတ်ႉ ၵုၼ်မိူင်းလူင် မိူဝ်ႈ 1776 လႄႈ 1778 ၼၼ်ႉ ႁွင်ႉဝႃႈ Continental Congress ၼႃႇ။ သေလႄႈ ၶွၼ်ႇၵရႅတ်ႉ မိူင်းၽွမ်ႉႁူမ်ႈ Confederation ၼႆႉၵေႃႈ ဝၢႆးသေ 1781 လႄႈ တေႃႇထိုင် 1789 ၼႆႉ ႁေႃၶုၼ်တႅၼ်းၽွင်းၸိုင်ႈမိူင်းပၢၼ်မႂ်ႇၼႆႉသမ်ႉ bicameral ၼႆႉ ပေႃးၽၢႆႇဢင်းၵိတ်ႉဝႃႈၼႆႉ ပဵၼ် ပွင်ႇဝႃႈ မီးႁူင်းႁေႃ ႁေႃၶုၼ်တႅၼ်းၽွင်းသွင်ဢၼ် bicameral တႄႇတင်ႈမီးဝႆႉၸွမ်းပိူင်မီးၶွပ်ႇရပ်ႉဝၢၼ်ႈမိူင်း US ပၢင်ၵုမ်မၼ်း ၵမ်းဢွၼ်တၢင်းသုတ်းၼႆႉ တႄႇႁဵတ်းလိူၼ်မၢတ်ႉၶျ် ဝၼ်းထီႉ 4 ပီ 1789 တီႈႁွင်ႈႁေႃလူင် ၾႅတ်ႇတရႄႇ ၼႂ်းဝဵင်းၼိဝ်းယွၵ်ႉ။ ႁေႃၶုၼ်တႅၼ်းၽွင်းၸိုင်ႈမိူင်း ၸုမ်းထီႉၼိုင်ႈၼႆႉ ႁဵတ်းဢွၵ်ႇပၵ်းပိူင် လိူင်ႈလွင်ႈသုၼ်ႇလႆႈသုၼ်ႇပဵၼ်လႄႈ ဢိၵ်ႇတမ်းဝႆႉ ပိူင်ပိုၼ်ႉၶၢမ်ႇ တႃႇၸုမ်းလူင်ပွင်ၸိုင်ႈ ၸတ်းၵၢၼ်ၵႂႃႇၼၼ်ႉ ၼႂ်းၶွၼ်ႇၵရႅတ်ႉထီႉၼိုင်ႈ မိူင်းဢမေႇရိၵၢၼ်ႇၼႆႉ ႁဵတ်းပၼ်မႃးၸိူင်ႉၼၼ်။ ႁဵတ်းလႄႈ ၵမ်းၼႆႉ မိူင်းၽွမ်ႉႁူမ်ႈၼႆႉ ပဵၼ်မိူင်းတီႇမူဝ်ႇၶရေႇသီႇ၊ မိူင်းၽွမ်ႉႁူမ်ႈဢမေႇရိၵၢၼ်ႇၼႆႉ ပဵၼ်မိူင်းတီႇမူဝ်ႇၶရေႇသီႇလႄႈ ၶဝ်ၸတ်းၽႄဝႆႉ ဢၼ်ၼၼ်ႉ မီးသၢမ်ၵိင်ႇၽႄ၊ မီးၸုမ်းႁဵတ်းဢွၵ်ႇ ၸုမ်းၽၢႆႇႁဵတ်းဢွၵ်ႇပၵ်းပိူင်၊ ၸုမ်းၽၢႆႇထတ်းသိၼ်တတ်းတပ်ႉ လႄႈ ၸုမ်းၽၢႆႇဢုပ်ႉပိူင်ႇၽွင်းငမ်းၼၼ်ႉ မီးၸိူင်ႉၼၼ်။ ၵမ်းၼႆႉ ႁဝ်းလၢတ်ႈလွင်ႈ ၸုမ်းၽၢႆႇႁဵတ်းဢွၵ်ႇပၵ်းပိူင် မိူင်းၽွမ်ႉႁူမ်ႈၼႆႉ တႄႇတင်ႈတမ်းဝႆႉပၼ် ၸွမ်းလူၺ်ႈ ပုၵ်ႈလိၵ်ႈမၢႆ 1 ၼႂ်းပိူင်မီးၶွတ်ႇၽွတ်ႈဝၢၼ်ႈမိူင်းၼၼ်ႉသေလႄႈ ပဵၼ် bicameral Congress။ ႁေႃၶုၼ်တႅၼ်းၽွင်းၸိုင်ႈမိူင်း US ၼႆႉ US Congress ၼႆႉ ႁွင်ႉၼႃႇ US Congress ၼႆႉ မၼ်းပႃးမီးဝႆႉ သွင်ဢၼ် ၸင်ႇဝႃႈမိူၼ်ၵၼ်ၼႃႇ bicameral ၼၼ်ႉၼႃႇ။ ႁေႃၶုၼ်တႅၼ်းၽွင်းဝူၼ် မီးတႅၼ်းၽွင်း 100 ၵေႃႉ လႄႈ ႁေႃၶုၼ်တႅၼ်းၽွင်းလုမ်ႈ မီးတႅၼ်းၽွင်း ၸိူဝ်းတွတ်ႈမႄးလႆႈၼႆႉ 435 ၵေႃႉ ႁႄႈလႄႈ ၸိူဝ်းဢမ်ႇတွတ်ႈမႄး ဢမ်ႇလႆႈတွတ်ႈမႄးၼႆႉသမ်ႉ မီးႁူၵ်းၵေႃႉ။ လွၼ်ႉငဝ်ႈဢေႃးၸႃႇဢႃႇၼႃႇၶဝ်ၼႆႉတႄႉ ပဵၼ်တႃႇႁဵတ်းဢွၵ်ႇပၵ်းပိူင် ၾႅတ်ႇတရႄႇ တႃႇပိုၼ်ၽၢဝ်ႇတိုၵ်းသိုၵ်းလႄႈ တႃႇၵုမ်းၵွၼ်း လွင်ႈၵဵပ်းၶွၼ်ႇ တင်းပေႃႇလသီႇ လွင်ႈၸႂ်ႉၸၢႆႇငိုၼ်း။ ၶွၼ်ႇၵရႅတ်ႉမိူင်း US ၼႆႉ ၼင်ႈပၢင်ၵုမ်ၵၼ်တီႈ ပဵၼ်ဝဵင်းငဝ်ႈမိူင်း ဝႃႇသျိင်ႇတၼ်ႇ DC ၼၼ်ႉၼႃႇ ၶဝ်ၼင်ႈပၢင်ၵုမ်ၵၼ်ၼၼ်ႉ။ ႁႄႈလႄႈ ၵမ်းၼႆႉသမ်ႉ မီးၸုမ်းၽၢႆႇထတ်းသိၼ်တႅပ်းတတ်း ဢမူႉမိူင်းၽွမ်ႉႁူမ်ႈၼႆႉ လႆႈပဵၼ်လွၵ်းလၢႆးပိူင် လုမ်းတြႃးၾႅတ်ႇတရႄႇ ဢၼ်မီးတႃႇဝုၼ်ႇ ပုၼ်ႈၽွၼ်းတႃႇတေပဵၼ်ၼႂ်းတီႈပွင်ႇပၵ်းပိူင် တႅပ်းတတ်း မၵ်းမၼ်ႈပၼ်ဝႃႈ ပၵ်းပိူင်ဢၼ်ႁဵတ်းဢွၵ်ႇတင်းၼမ်ၼႆႉ ၸွင်ႇမၼ်းမႅၼ်ႈၸွမ်းပိူင်မီးၶွတ်ႇၽွတ်ႈဝၢၼ်ႈမိူင်း မႅၼ်ႈ ဢၼ်ၼၼ်ႉ ၶဝ်တႅပ်းတတ်းမၵ်းမၼ်ႈပၼ် ၵဵပ်းယိပ်းတိုဝ်းၸွမ်းၼင်ႇပၵ်းပိူင်ဢၼ်မီးၼၼ်ႉ ႁႄႈလႄႈ လွင်ႈဢမူႉ လွင်ႈလႂ်လွင်ႈၼၼ်ႉ ႁဵတ်းၼႆၵႂႃႇ။ ပိူင်ၶွတ်ႇၽွတ်ႈၸုမ်းၽၢႆႇထတ်းသိၼ် တႅပ်းတတ်းဢမူႉမိူင်းၽွမ်ႉႁူမ်ႈၼႆႉ မၼ်းမီးသၢမ်တွၼ်ႈ။ လုမ်းတြႃးၸႄႈမိူင်းၼႆႉလႄႈ လုမ်းတြႃးၾႅတ်ႇတရႄႇၼႆႉ ၶဝ်မီးဝႆႉလွၵ်းလၢႆးၽႄမႅင်ႇၵၼ်ဢႃႇၼႃႇ တႃႇၽွင်းငမ်းထတ်းသိၼ်။ လုမ်းတြႃးၸႄႈမိူင်းၶဝ်ၼႆႉ ၵမ်ႈၼမ် ယိပ်းၵမ်ၵႄႈၶႆပၼ် ဝၼ်းၼိုင်ႈယဝ်ႉဝၼ်းၼိုင်ႈ ၵဵဝ်ႇလွင်ႈဢမူႉသီႇဝီႇဝႃႈ ဢမူႉတၢင်းၽိတ်းယႃႇၸဝတ်ႉဝႃႈ ၸႃႉၵႂႃႇၸိူဝ်းၼႆႉ။ ၼႆၵေႃႈ ၵူၺ်းၵႃႈ ၾႅတ်ႇတရႄႇၼႆႉသမ်ႉ လုမ်းတြႃးၾႅတ်ႇတရႄႇၼႆႉသမ်ႉ ၶဝ်ႈၵဵဝ်ႇပႃးၸွမ်း မိူဝ်ႈပဵၼ်လွင်ႈ ပၵ်းပိူင်ၾႅတ်ႇတရႄႇ လွင်ႈပိူင်ၾႅတ်ႇတရႄႇ လွင်ႈပိူင်မီးၶွတ်ႇၽွတ်ႈဝၢၼ်ႈမိူင်း US။ သမ်ႉလွင်ႈၸဵမ်မိူင်းၼိုင်ႈ ၸဵမ်မိူင်းၼိုင်ႈ ထဵင်ထွင်ၵၼ် ၸႃႉၸိူင်ႉၼၼ်ၼႃႇ။ ၵွပ်ႈၼၼ်လႄႈ လုမ်းတြႃးမိူင်း US ၼႃႇ ပေႃးတေမႃးၶိုၼ်းမႄးႁုပ်ႈတူၺ်းၼႆႉ မၼ်းမီးလုမ်းထတ်းသိၼ်ၾႅတ်ႇတရႄႇ ၼၼ်ႉပဵၼ်လုမ်းတြႃးၸိၵ်းၸွမ်ငဝ်းၸိုင်ႈၼႆ ၸိုဝ်ႈၼႆႉ။ သမ်ႉလုမ်းထတ်းသိၼ် လုမ်းတြႃးၸႅတ်ႈလွင်ႈယိုၼ်းယွၼ်းၶိုၼ်ႈမိူင်း US ၼႆႉ သမ်ႉတိတ်ႉထရိၵ်ႉ မီးထႅင်ႈလုမ်းတြႃးၸႄႈတွၼ်ႈၼႆႉၼႃႇ မီးသၢမ်တွၼ်ႈ US Supreme Court, US Court of Appeal, US District Court ၼႆႉ မၼ်းမီးၸိူင်ႉၼၼ်။ ၵမ်းၼႆႉ လွင်ႈၸုမ်းၽၢႆႇပွင်ၵၢၼ်ဢုပ်ႉပိူင်ႇမိူင်းၽွမ်ႉႁူမ်ႈ လႄႈသမ်ႉ မီးပုၼ်ႈၽွၼ်းပုၼ်ႈတႃႇ သႂ်ႇႁႅင်းဢႃႇၼႃႇပၵ်းပိူင် လႄႈတႃႇဢုပ်ႉပိူင်ႇၽွင်းငမ်းၸွမ်းပၵ်းပိူင် ပွင်ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၽွမ်ႉႁူမ်ႈၼႆႉ ၸုမ်းၵေႃႉဢွၼ်ႁူဝ်မၼ်းၼႆႉ ပဵၼ်ၸွမ်ၸိုင်ႈ ႁႂ်ႈလႆႈၶဝ်ႈပႃး ၵႅမ်ၸွမ်ၸိုင်ႈ ႁႂ်ႈလႆႈၸုမ်းလူင်ပွင်ၸိုင်ႈမၼ်းၼႆႉ ပဵၼ်ႁွင်ႈၵၢၼ် 15 ႁွင်ႈၵၢၼ်၊ ႁွင်ႈၵၢၼ်မၼ်းမီး 15 ႁွင်ႈၵၢၼ်၊ ႁႂ်ႈလႆႈမီးပႃးၸုမ်းႁဵတ်းတၢင်ၾႅတ်ႇတရႄႇ လၢႆလၢႆၸုမ်းၼႆႉ ပွင်ႇဝႃႈ ၾႅတ်ႇတရႄႇဢေႇၵျႅၼ်ႇသီႇၼၼ်ႉ ၸၼ်ႉလႆႈႁပ်ႉႁဵတ်းလႆႈတင်းႁႅင်းဢေႃးၸႃႇဢႃႇၼႃႇ ဢၼ်ၸုမ်းၽၢႆႇဢုပ်ႉပိူင်ႇၽွင်းငမ်းလႆႈႁဵတ်းၼႆႉ ၵႃႈ ၼိုင်ႈၼႆႉ သႂ်ႇႁႅင်းဢႃႇၼႃႇပၵ်းပိူင်၊ ၶႃႈ ယိပ်းၵၢမ်ႇၽေႃႇလသီႇ၊ ငႃး လိူၵ်ႈဢၢပ်ႈပုၼ်ႈၽွၼ်းၼႃႈၵၢၼ် ၸိူဝ်းပဵၼ်ၶုၼ်ထတ်းသိၼ်ၶဝ် လႄႈ ၶုၼ်ထတ်းသိၼ် လုမ်းထတ်းသိၼ် ၸိၵ်းၸွမ်ငဝ်ႈၸိုင်ႈ ၽူႈဢွၼ်ႁူဝ်ၸုမ်းႁဵတ်းၵၢၼ်တၢင်တူဝ်လူင်ပွင်ၸိုင်ႈ လႄႈ သီႇ ၸႃႉၼႆႉ ထုၵ်ႇလိၵ်ႈၶေႃႈပူင်သင်ႇပွင်ၵၢၼ် ႁၢပ်ႇႁၢမ်ႁဵတ်းၵႂႃႇ ၸွမ်းၼင်ႇႁႅင်းဢႃႇၼႃႇပၵ်းပိူင်ပၼ်မီးဝႆႉၼၼ်ႉ ၼႂ်းလၢတ်ႈၼႄၵၼ်တီႈၵႅပ်ႈမၼ်း ၼႆလႄႈ ၼႂ်းဢၼ်ပဵၼ် ႁွင်ႈၵၢၼ် 15 ႁွင်ႈ ဢၼ်ဝႃႈမိူဝ်ႈၵႆႈၼၼ်ႉ ၼိုင်ႈ ၽၢႆႇၽုၵ်ႇၸွမ်၊ သွင် ၽၢႆႇၵႃႉၵူႈသိုဝ်ႉၶၢႆ၊ သၢမ် ၽၢႆႇၵႅတ်ႇၶႄႁႄႉၵင်ႈ မိူဝ်ႈလဵဝ်ၼႆႉ ပိၼ်ႇဝႃႈပဵၼ်ၽၢႆႇတိုၵ်းသိုၵ်းၼႆႉ ႁွင်ႈၵၢၼ်၊ သီႇ ၽၢႆႇပၢႆးပိၺ်ႇၺႃႇ၊ ႁႃႈ ၽၢႆႇႁႅင်းၾၢႆး၊ ႁူၵ်း ၽၢႆႇပၢႆးယူႇလီလႄႈ ၵၢၼ်ႁပ်ႉၸႂ်ႉၸွႆႈလွင်ႈၵူၼ်း၊ ၸဵတ်း ၽၢႆႇႁူမ်ႇလူမ်ႈလိၼ်မိူင်းၸဝ်ႈၵဝ်ႇ၊ ပႅတ်ႇ ၽၢႆႇႁိူၼ်းယေးလႄႈ တႃႇပိုၼ်ႉလိၼ်ဝဵင်းၽိုၼ်ႉၽူးၶိုၼ်ႈ၊ ၵဝ်ႈ ၽၢႆႇလွင်ႈၼႂ်းမိူင်း၊ 10 ၽၢႆႇၵူၼ်းႁဵတ်းၵၢၼ်၊ 11 ၽၢႆႇမိူင်း၊ 12 ၽၢႆႇတၢင်ႇတေႃႉသူင်ႇ၊ 13 ၽၢႆႇယေးငိုၼ်းၶမ်းၶူဝ်းၶွင်၊ 14 ၽၢႆႇလွင်ႈသိုၵ်းထၢၵ်ႈၶဝ်၊ 15 ၽၢႆႇလွင်ႈၽဵင်ႇပဵင်းတြႃး ၼႆႉပဵၼ်ၸွမ်ၽူႈသၢင်ႈတၢင်းပၵ်းပိူင်ၵေႃႉဢွၼ်ႁူဝ် ၼႆႉၶဝ်ႁွင်ႉဝႃႈ Attorney General မီး 15 ႁွင်ႈၸိုင်ႈ။ ၼႆႉၸွမ်ၸိုင်ႈထရမ်ႉဝႃႈ ပႃးတင်းၽိုၼ်လိၵ်ႈလူင်ၽိုၼ်ၼိုင်ႈမၢင်လဵဝ် ဢၼ်ၵူၼ်း 56 ၵေႃႉလူင်းလၢႆးမိုဝ်းၼၼ်ႉသေ ဢမေႇရိၵႃႇ တႄႇဢွၵ်ႇၶၢဝ်းတၢင်းပၢႆးမိူင်းယႂ်ႇလူင်သုတ်း ၼႂ်းပိုၼ်းပဵၼ်ၵူၼ်းႁဝ်းၼႆႉမႃးယဝ်ႉၼႆ ၸွမ်ၸိုင်ႈ တေႃးၼႄႇ ထရမ်ႉ လၢတ်ႈဝႆႉဝႃႈၸိူင်ႉၼၼ်။ ၵမ်းၼႆႉ မိူဝ်ႈလဵဝ်တႄႉ မႃႇၵႃႉၼႆႉ မႃႇၵႃႉ ႁဵတ်းႁႂ်ႈမိူင်းဢမေႇရိၵၼ်ႇ ယႂ်ႇၶိုၵ်ႉလူင်ႁူင်ႁၢင်ႈထႅင်ႈ။ ၸွမ်ပိဝ်ဢွင်ႇပွႆးလဝ်ႈလႅင်းလိူမ်ႈဢွၼ်ႇၼႆႉ ယင်းတိုၵ်ႉၽႅတ်ႈဝႆႉ ၵၵ်းတီႈဝႆႉ ၼိူဝ်ၽႅၼ်ႇလိၼ်တီႈမိူင်းလွတ်ႈလႅဝ်း ဢိၵ်ႇပဵၼ်တီႈႁိူၼ်းပေႃႉၽၢတ်ႇၼၢၼ်းသၢင်ႈသဝ်းၼႆႉ။